ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႈၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉ ဝၼ်းဢင်းၵၢၼ်းထီႉ 4 လိူၼ်ထီႉ 4 ၶရိတ်ႉတသၵ်ႉၵရၢတ်ႈ 2023 ၼႆၶႃႈၼႃႈ။ ၵေႃႈ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉထႅင်ႈဝၼ်းၼိုင်ႈၶႃႈၼႃႈ။ ၵေႃႈ ၵမ်ႈၼမ် မိူဝ်ႈလဵဝ် တေမႃးပဵၼ်ၵၢင်ၶမ်ႈၼႆၶႃႈၼေႃႈ။ ၵေႃႈ ၵၢင်ၼႂ် မၼ်းသုၵ်ႉသၵ်ႉ လၢႆၸိူဝ်ႉလၢႆမဵဝ်းၼႆၶႃႈၼႃႈ။ ၵေႃႈ လူဝ်ႇၵႂႃႇႁဵတ်းၵၢၼ်ပႃး လူဝ်ႇဢၢပ်ႇၼမ်ႉတႅင်ႇတူဝ်ပႃးၼႆၶႃႈၼႃႈ။ လူဝ်ႇႁဵတ်းၶဝ်ႈၽၵ်းပႃးၼႆၶႃႈၼေႃႈ။ ၵေႃႈ လၢႆၸိူဝ်ႉလၢႆမဵဝ်းၼႆၶႃႈၼႃႈ။ ၵေႃႈ ဢၼ်ၼႆႉၵေႃႈ တေမႃးဢပ်ႉတဵတ်ႉပဵၼ်ၵၢင်ၶမ်ႈၼႆၶႃႈၼႃႈ။ ၵူၼ်းႁဝ်းၶႃႈၼေႃႈ ၵတ်ႉၶႅၼ်ႇ ဢမ်ႇၵတ်ႉၶႅၼ်ႇသေတႃႉၵေႃႈၼႆၶႃႈၼေႃႈ ႁဝ်းယူႇတီႈႁဝ်းမေႃလိူၵ်ႈၶိူင်ႈမိုဝ်းၼႆၶႃႈၼႃႈ။ မိူၼ်ၼင်ႇႁဝ်းတေၶုတ်းလိၼ်ၶႃႈၼႃႈ ႁဝ်းၶုတ်းလိၼ်ၼႆႉ ႁဝ်းမီးသဵမ်ၵေႃႈ ႁဝ်းၵေႃႈ ပိင်ႇၺႃႇႁဝ်းမီးပဵင်းသဵမ်ၼႆၵေႃႈ ႁဝ်းၵေႃႈၶုတ်းလႆႈပဵင်းသဵမ်ၵူၺ်းၶႃႈၼႃႈ။ ပေႃးပိင်ႇၺႃႇႁဝ်းယႂ်ႇမႃးၼႆ ႁဝ်းမီးလူတ်ႉမႅၵ်ႉၶူဝ်းၼႆၵေႃႈ ႁဝ်းဢဝ်ၸႂ်ႉလူတ်ႉမႅၵ်ႉၶူဝ်းလႆႈၶႃႈၼႃႈ။ ႁဝ်းၵေႃႈဝူၼ်ႉတူၺ်းၶႃႈၼေႃႈ ဝႃႈဢၼ်လႂ်တေတၵ်းလႆႈၼမ်ၼႆၶႃႈၼႃႈ။ ၸႂ်ႉၶၢဝ်းယၢမ်းဢိတ်းဢွတ်းၵူၺ်းၼႃႈ ၸႂ်ႉၶိူင်ႈမိုဝ်းၵူၺ်းၼႆၶႃႈၼႃႈ။ ယူႇတီႈႁဝ်းၸႂ်ႉၶိူင်ႈမိုဝ်းၶႃႈ ယူႇတီႈႁဝ်းမေႃၸႂ်ႉၶိူင်ႈမိုဝ်းၶႃႈၼႃႈ။ ပေႃးဝႃႈႁဝ်းၸႂ်ႉၶိူင်ႈမိုဝ်းထုၵ်ႇမႅၼ်ႈၼႆၶႃႈၼႃႈ မၼ်းၵေႃႈတေႁဵတ်းႁႂ်ႈႁဝ်းမီးၶၢဝ်းယၢမ်းၼမ်ၶိုၼ်ႈ တေႁဵတ်းႁႂ်ႈႁဝ်း ဢမ်ႇလႆႈႁိူဝ်ႉၼမ်ၸိူင်ႉၼၼ်ၶႃႈၼႃႈ။ ၼၼ်ႉၶႃႈ ယူႇတီႈႁဝ်းလိူၵ်ႈၶိူင်ႈမိုဝ်းၼႆၶႃႈၼႃႈ။ ပေႃးႁဝ်းလိူၵ်ႈသဵမ် လိူၵ်ႈၸေႃး လိူၵ်ႈၸေႃးၼႆၶႃႈၼႃႈ မၼ်းၵေႃႈတေလႆႈဢိတ်းဢွတ်းၶႃႈ။ ပေႃးႁဝ်းလိူၵ်ႈလူတ်ႉမႅၵ်ႉၶူဝ်းဝႃႈ ၵႃးတၵ်းဝႃႈၸိူင်ႉၼႆၶႃႈၼႃႈ မၼ်းၵေႃႈတေလႆႈၼမ်ၸိူင်ႉၼၼ်ၶႃႈၼေႃႈ။ ၵေႃႈယူႇတီႈပိင်ႇၺႃႇႁဝ်း ယူႇတီႈတၢင်းႁူႉႁဝ်း ယူႇတီႈဢၢႆႇတီႇယႃႇႁဝ်းၼႆၶႃႈၼႃႈ။ တၢင်းႁူႉၵေႃႉလႂ်ၵေႃႉၶႃႈၼႃႈ။ မၢင်ၵေႃႉဢမ်ႇလႆႈႁူင်း ဢမ်ႇလႆႈၸူပ်းႁူင်းႁဵၼ်းၸၼ်ႉယႂ်ႇၸၼ်ႉသုင်ၶႃႈၼႃႈ။ ၵူၺ်းၼႃႇ မီးၸႂ်ႁၵ်ႉၼႆၶႃႈၼေႃႈ မီးၸႂ်ႁၵ်ႉ သူၼ်ၸႂ်လဵပ်ႈႁဵၼ်းယူႇတႃႇသေႇၼႆၶႃႈၼႃႈ။ ၵေႃႈၸိူင်ႉၼၼ်ၶႃႈ တေႁဵတ်းႁႂ်ႈႁဝ်း ၸဵဝ်းပူၼ်ႉလႆႈတင်း ၸၢတ်ႈပၢၼ်ၶီႈၶႃႈၼႆၶႃႈၼႃႈ။ ၸၢတ်ႈပၢၼ်လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈၼႆၶႃႈၼေႃႈ။ ၵေႃႈဢၼ်ၼၼ်ႉ ဢမ်ႇလႆႈဝႃႈၽႂ်ၶႃႈၼႃႈ။ ၵေႃႈမႃးတႅၵ်ႈၼိူင်းၼႄၵၼ်ၵူၺ်းၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ႁဝ်းလူဝ်ႇလႆႈလိူၵ်ႈၶိူင်ႈမိုဝ်းႁႂ်ႈမႅၼ်ႈၼႆၶႃႈၼႃႈ။ ၶႃႈႁဝ်း ယုၵ်ႉတူဝ်ယၢင်ႇၶႃႈႁဝ်းၶႃႈၼႃႈ ဢမ်ႇၸႂ်ႈၵူၼ်းၵတ်ႉၵူၼ်းၶႅၼ်ႇၶႃႈ တႃႇတေလၢတ်ႈၼိုင်ႈၵမ်းၼိုင်ႈၶေႃႈ တႃႇတေလၢတ်ႈၼိုင်ႈမဵဝ်းၼႆၶႃႈၼႃႈ။ မၢင်ပွၵ်ႈၶႃႈႁဝ်းဢတ်းဝီႇတီႇဢူဝ်ႇပဵၼ်သွင်သၢမ်ပွၵ်ႈၶႃႈၼေႃႈ။ ၵေႃႈၸိူင်ႉၼၼ်ၶႃႈ ၵေႃႈႁဝ်းၽိုၵ်းၵႂႃႇလႄႈလႄႈၶႃႈၼႃႈ ႁဝ်းတေႁတ်းဢုပ်ႇႁတ်းလၢတ်ႈၼႂ်းၵႄႈၵူၼ်းၼမ်ၼႆၶႃႈၼႃႈ။ ႁဝ်းမေႃတႅမ်ႈလိၵ်ႈ ႁၢင်ႈတူဝ်ႁၢင်ႈလီႁၢင်ႈလဝ်းၼႆၶႃႈၼေႃႈ ႁဝ်းၵေႃႈၶတ်းၸႂ်တႅမ်ႈလႄႈလႄႈၶႃႈ။ ႁဝ်းမေႃႁဵတ်း မေႃသၢင်ႈၼႆၵေႃႈ ႁဝ်းၵေႃႈၶတ်းၸႂ်ႁဵၼ်းႁူႉၶႃႈၼႃႈ။ ၵေႃႈၼၼ်ႉၶႃႈ ယူႇတီႈပရသူပ်ႇၵၢၼ် ယူႇတီႈႁဝ်း တၢင်းၶတ်းၸႂ်ႁဝ်းၵူၺ်းၼႆၶႃႈၼႃႈ။ ၵၢၼ်လီလီၵေႃႈမီးတင်းၼမ်ၶႃႈ လူဝ်ႇတီႈႁဝ်းႁဵၼ်းႁူႉ ႁဝ်းၵျိူၵ်ႈၸိူင်ႉႁိုဝ် ႁဝ်းၵျိူၵ်ႈဝႃႇသၼႃႇၸိူင်ႉႁိုဝ်ၼႆၶႃႈၼႃႈ ႁဝ်းၵျိူၵ်ႈႁဵတ်းၼႃႈၵၢၼ်ၸိူင်ႉႁိုဝ်ၼႆၶႃႈၼႃႈ။ ၵေႃႈၸိူင်ႉၼၼ်ၶႃႈ ဢမ်ႇၸႂ်ႈဝႃႈႁဝ်းတေၸႂ်ႉဢဵၼ်ၸႂ်ႉႁႅင်းၵႂႃႇတေႃႇၸူဝ်ႈၼႆၶႃႈၼႃႈ။ ပေႃးဝၼ်းၼိုင်ႈမႃးႁႅင်းႁဝ်းဢမ်ႇမီး ႁဝ်းၵေႃႈဢမ်ႇၸၢင်ႈၸႂ်ႉၵိုတ်းယဝ်ႉၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ပိင်ႇၺႃႇတီႈယူႇၼႂ်းတူဝ်ႁဝ်းၼႆႉၶႃႈၼႃႈ တေဢဝ်တူဝ်ႁဝ်းလွတ်ႈလႆႈၼႆၶႃႈၼႃႈ။ ပိင်ႇၺႃႇၽႂ်လဵင်ႉၸႂ်မၼ်းၼႆၶႃႈၼေႃႈ။ ၵေႃႈၼၼ်ႉၶႃႈ ႁဝ်းမီးပိင်ႇၺႃႇၼမ် ႁဝ်းၵေႃႈတေသၵ်ႉသႃႇၼမ်ၶႃႈၼႃႈ။ ပေႃးႁဝ်းမီးပိင်ႇၺႃႇၼမ် ႁဝ်းၵေႃႈတေတုၵ်ႉၶၼမ်ၼႆၶႃႈၼေႃႈ။ ၵေႃႈၼႆၶႃႈ လၢႆလၢႆတီႈၶႃႈႁဝ်း လႆႈယူႇတႃႇသေႇ လႆႈယူႇၵူႈဝၼ်းၼႆၶႃႈၼႃႈ။ ၵွပ်ႈၼၼ်ၶႃႈ ယူႇတီႈႁဝ်းလိူၵ်ႈၶိူင်ႈမိုဝ်းၼႆၶႃႈၼေႃႈ။ ၵေႃႈၽၢၵ်ႇတႆးၵေႃႉတႆးသဵဝ်ႈၶဝ်ပႃးၶႃႈၼႃႈ။